ၶိၼ်ၶိုၵ်ႉၶၢႆတႄႉဢေႃႈပီႈ ၶိၼ်ၶိုၵ်ႉၶၢႆတႄႉ ပေႃးၸၢႆးဝၼ်းၸွမ်းလွင်ႈတၢင်းႁၵ်ႉသူလႄႈႁဝ်းၼႆႉ လဝ်ႈၼွင်ႉဢေႃႈပီႈ တီႈၼႆႈၶွင်ပိူဝ်ႈတၢင်းႁၢင်ႈသူလႄႈႁဝ်းၵေႃႈ မၼ်းၵႂႃႇၵၼ်ဝႆႉတႄႉၵၼ်ဝႆႉ။ သွင်ပေႃးတီႈလၢတ်ႈၼႄလွင်ႈႁၵ်ႉ သိုၵ်းသိုၵ်းလွင်ႈၵျိူၵ်ႈမၢၼ်ႇမၢၼ်ႇ ဢီႈႁၢၼ်ဢွင်ႇဢိင်ပီႈဢေႃႈၼေႃႈ ၶၢၼ်ၸႂ်တႄႉဢေႃႈပီႈတီႈၼႆႈ ဢၼ်တွၼ်ႈႁဝ်းတႄႉ တိုၼ်းဝႃႈဢမ်ႇထၢင်ႇဢမ်ႇမၢင်ႇတႄႉလႆႈမိူဝ်း ပဵၼ်ပဵၼ်ၼႃႇႁၼ်ၼႃႇၽေႃႈ။ ၵွႆးဢႃႈ ၵွမ်ႈငဝ်ႈငဝ်ႈၵၢင် ပီႈဢိူၺ်း ဢလူႇဢလၢင်း လဵၵ်ႉၼၢင်းႁၢင်ႈလီ ပီႈဢိူၺ်း ၼေႃႈ ဢၼ်တွၼ်ႈႁဝ်းၵေႃႈ သဵင်ၵွမ်ႈပေႃးလႆႈတၢင်းမၢင် ၸႂ်ထၢင်ႇသူၵွၼ်ႇ ဢေႃႈ ယွၼ်းၸဵပ်းၸႂ်ဢေႃႈ ၼေႃႈ။ ထွမ်ႇလူႇ ထွမ်ႇလူႇ ပေႃးၼၼ် ႁဝ်းတေႁဵတ်းပဵၼ်ၵၢမ်ႇ ဝၢၼ်ႇၶၢၼ်ႇသုင်ထွႆ ငိၼ်းဢဝ်လွႆး လွႆးလူႇၼေႃႈ လုၵ်ႈတႆးၵဝ်ႁႆႈ ၸႅတ်ႈၸၢင်ႇဢၢၼ်ႇၵၢင်ႇ ဝၢင်းၼႆႉ ၵုၼ်ႇဢႃႇ။ ဢွႆးဢႃႇၼေႃႈ ႁူမ်ႈၶုၼ်လႄႈၼၢင်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း မႃးတွင်းၶေႃႈလွင်ႈၼမ်ႉၵၢမ်ႇ ဝၼ်းႁဝ်းပျႃးၼႄလၢႆး သင်ဝႃႈၼႆၵေႃႈ ႁဝ်းတေၶႆႈၼႄထုင်ႉၵဝ်ႇထုင်ႉမွၼ်း ၽူႈမွၼ်းလႄႈၼၢႆး ၸဵမ်ပႃးၸဵမ်ပီ ဢွၼ်သၢင်ႈႁဵတ်းဝႆႉ ဢွၼ်သၢင်ႈႁဵတ်းဝႆႉမီး ယူႇၵၼ်ၵူႈပၢႆးပၢႆး။ ဢေႃႈ ၼေႃႈ လၢႆးၽိင်ႈထုင်းသၢမ် တႆးသၢင်ႈၼႆႉၵုၼ်း လၢႆးၽိင်ႈထုင်းသၢမ် တႆးသၢင်ႈၼႆႉၵုၼ်း ၼႆႉ ၼႆႉၼေႃႈ။ သင်ဝႃႈၼႆၼႆၵေႃႈ ပိူင်ၼင်ႇထုင်းၵဝ်ႇႁဝ်းမီးၼေႃႈ ပိူင်လႄႈၵေႃႈၼေႃႈ လီဢၼ်ၵျေႃႇၵျႃႇ လီဢၼ်ၵျေႃႇၵျႃႇ ၸဵမ်ဢၼ်ၼူၵ်ႉတူဝ်ၼႆႉ ၵႃႈပွႆႇၵႃႈလႃႈမိူဝ်ႈဢွၵ်ႇဝႃႈ မဵဝ်းၼႆႉၼႆၵေႃႈ တႆးၵႃႈတၢင်းသဵင်ႈ သမ်ႉဝၢင်းပႅတ်ႈယူႇယဝ်ႉ သၢႆၽိင်ႈထုင်းလီၼေႃႈ။ ဢွႆးဢၼ်ဢေႃႈ ပီႈၶႅၵ်ႇလႄႈၵေႃႈ ပေႃးဝႃႈပွႆးႁွတ်ႈမႃး ပျႃးလၢႆး ၸိုင်ဢႃႇတႆးႁႂ်ႈပေႃးႁူႉႁၼ်ၸႅင်ႈလႅင်း ႁၵ်ႉပႅင်းၽိင်ႈထုင်းလႄႈ တႆးၸိူဝ်ႉၶိူဝ်း ႁႂ်ႈမဵဝ်းပေႃႈသိူဝ်လၢႆး။ သင်ဝႃႈၼႆတႄႉ မၼ်းပဵၼ်ထုင်းၵဝ်ႇထုင်းမွၼ်းဝႃႈ မႂ်းႁွၼ်ၶျေႃး ၵူႈၵေႃႉၵေႃႈယႃႇၽႃႇ သူၸဝ်ႈႁဝ်းၶႃႈႁဵတ်း ၼႃႇၵႃႇ ၼႄၵူႈယိင်းၸၢႆး။ ဢွႆးဢႃႇၼေႃႈ ဢွႆးၼေႃႈ လၢႆၸိူင်ႉႁိုဝ်ၵေႃႈ သူၸဝ်ႈႁဝ်းၶႃႈ လီလႆႈႁဵတ်းၼႃႈသၢင်ႈယူႇသေ ႁဵတ်းၼႃႈတႄႇ ၵၢၼ်ၵၼ်ၼူၵ်ႉၵႃႈတူဝ် ၵူႈမဵဝ်း ၵူႈမဵဝ်း တီႈၼင်ႇၵွၼ်ႇ ၽႂ်ၵေႃႈယႃႇႁွၼ်သၢင်ႈမတ်ႉမၼ်းမဝ် လူးၼေႃႈ လူးၼေႃႈ။ ၸင်ႇဝႃႈၼႆၼႆႉတႄႉ ပိူၼ်ႈဝႃႈယူႇလႃႈ ထုင်းၵဝ်ႇယႃႇပေပၼ်ႁၢႆ လၢႆးမႂ်ႇႁႂ်ႈၶိုတ်းၼႃး ၵၢပ်ႈၵမ်ႇၽႃႇဝႃႈ ႁႃးလေႃးယူဝ်းယႃႇ ၸိူဝ်ႉၶိူဝ်းငိုၼ်းၶႆႈလုၵ်ႈတႆး မိူဝ်ႈလဵဝ်ၼေႃႈ ထုင်းမႂ်ႇၸိုင် ဢၼ်ယဵၼ်မႃးမီးမႃး လၢႆၶႃးလၢႆမဵဝ်းၵွႆးၵွႆး ၸဵမ်ပွႆးၸဵမ်လၢမ်း လီဢၢမ်းမိူင်းၵူၼ်း ႁႃးလေႃးမိူင်းတႆး ပေႃးမူၼ်ႈၼႃႇ ၵူၼ်းႁဝ်းၸႂ်ၶိုတ်း ၵၢပ်ႈမၼ်းၵႃႈၼႅၼ်ႈၼႅၼ်ႈၼႃႇၼႃႇ ၵူႈယူဝ်းယႃႇတႆး ၼွင်ႉႁဵတ်းလႆႈ ၼၢတ်ႈလႆႈၶႆႈၸၢင်ႈယၢၼ်ၵၢင်ႈငၢႆႈ မေႃသထၢၼ်ပဵၼ် တႄႉလူင်ၼွမ်းပိူင်မိူဝ်ႈလႃႈလႆႈ။ ဢွႆးဢႃႈၼေႃႈ ပၢႆႈထႅင်ႈတၢင်းၸၢတ်ႈထုၵ်ႇၸၢတ်ႈၼၢၼ်း ဢၼ်ယိင်းၸိုင်ႈတႆးလႆႈႁဵတ်းၼႃးပွၵ်ႈမႃး ႁူမ်ႈပႃးထႅင်ႈ ႁၢင်ႈၸၢႆးႁၵ်ႉၸိူဝ်ႉႁၵ်ႉၶိူဝ်း ပိူၼ်ႈတမ်တၢင်ႇ ၸၢတ်ႈထုၵ်ႇၸၢတ်ႈၼၢၼ်း ဢၢင်ႈၵၢင်ၸိုင်ႈတႆး ပိူၼ်ႈၸင်ႇႁွင်ႉပႃးၸိုဝ်ႈမၼ်း သၢႆငိုၼ်းမႃးသၢႆၶမ်း။ ၸင်ႇဝႃႈၼႆၼႆႉ မိူဝ်ႈလဵဝ် ပိူၼ်ႈၸိုင်သၢၼ်းသႂ်ႇပၼ် မႆႈၵျႃႇၼႃႇဝႃႈ ႁဵတ်းၵႃႈ လၵ်းၶွႆသႅင်ၶဵဝ် တီႈၼင်ႇဝႃႈဝႃႈၼေႃႈ။ ၶဝ်ၸဝ်ႈႁဵတ်းၼႃး တင်းၼႂ်းသဵဝ်ႈၶမ်းမႃး ႁၢင်ႈမၼ်းၵျႃႉတွၼ်ႈ တၢင်ႇၼႅၼ်ႈၼႃႇ ၽႂ်ၵေႃႈၵျူဝ်းၵျပ်း ဢမ်ႇပွႆႇပူင်ၽႃႈဝၢင်းတမ်း။ ဢွႆးဢႃႈၼေႃႈ ယၢမ်းမိူဝ်ႈလႂ်ၵေႃႈတႄႉ လႆႈႁဵတ်းၼႃႈ ဝၼ်းၼႆႉၵေႃႈ ၶိုတ်းၼႃႈ ၵၢပ်ႈတၢၼ်းတၢၼ်း ပီႈၺႃႇၺၢၼ်ႇ တႆးႁိူင်း ၶိုၼ်ႈပိူင်ႁွတ်ႈမႃး မႅၼ်ႈၺႃး ၸိူဝ်ႉၶိူဝ်းယႃႈယႂ်ႇ တႆးမႂ်ႇသုင်ႁွတ်ႈ ၶိုတ်းၼႃႈ ၵၢပ်ႈၶိုတ်းပၢၼ် ဢေႃႈ ၼေႃႈ မဵဝ်းၸိူင်ႉႁိုဝ်ၵေႃႈ တႄႉႁၵ်ႉပႅင်းၵၼ် တႃႇလၼႃႇ ႁႃႇလၼႃႇၼေႃႈ။ ၸင်ႇဝႃႈၼႆ မိူဝ်ႈလဵဝ် ၶဝ်ပဵၼ်တႆးယႂ်ႇဝႃႈ ႁဵတ်းပဵၼ်ပၢၼ်မႂ်ႇ ႁွင်ႉသႂ်ႇၵမ်း ၵျႃႉၼႃႇၶႃႇရႃႇဢူဝ်ႇၵေႇ တေႇယူႇပူႇတႃႇ ၵျႃႉၼႃႇၵူႈလၢႆး ၵူႈလၢႆး ၵူႈယိင်းၵူႈၸၢႆး ပိူၼ်ႈၸူမ်းႁွင်ႉ ၸဵမ်ပီႈလေႃးၼွင်ႉႁဝ်းၵေႃႈ မၼ်းၵျႃႉၼႅၼ်ႈၼႃႇၼႃႇ လႆႈဝႃႈထုင်းၵဝ်ႇ ပေႁႂ်ႈမၼ်းႁၢႆ လၢႆးမႂ်ႇၼႆႉၵေႃႈ ၶိုတ်းၵၢပ်ႈတိူင်းၵၢပ်ႈမိူင်း ပိူၼ်ႈပဵၼ်ၸိူင်ႉႁိုဝ်ၵေႃႈ တႆးငိူၼ်ႈၶႆႈ ယႃႇၸဝၢင်ႇပဵၼ် ဢႃႇလႆႈၵိုၵ်းပိုၼ်း။ သင်ဝႃႈ လွင်ႈၼင်ႇၸိူင်ႉႁိုဝ်ၵေႃႈ လွင်ႈၼင်ႇၸိူင်ႉႁိုဝ်ၵေႃႈ ၽႂ်ၵေႃႈၵျူဝ်းၵျပ်းၶႃႈလူးၼႃႇ။ မဵဝ်းၸိူင်ႉႁိုဝ်ၵေႃႈ တႆးႁၵ်ႉၶိူဝ်းၸိူဝ်ႉတႆး မဝ်ႇႁိုဝ်လႄႈတူၵ်းလိုၼ်း။ ဢေႃႈ လွင်ႈၶဝ်ႈလွင်ႈငိုၼ်းၵေႃႈ တႆးႁၵ်ႉပႅင်းငိုၼ်းၶိူဝ်းယႃႇၸဝၢင်ႇ ပၢင်သႂ်ၵူႈတၢင်းၵူႈတၢင်း မီးၶႂ်ႈမီးမွင်ယူႇတႄႉၼေႃႈ။ သင်ဝႃႈၼႆၼႆႉ တဵဝ်းၼႆႉၵႃႈၶႃႈလႄႈၼေႃႈ တဵဝ်းၼႆႉၵႃႈၶႃႈလႄႈၼေႃႈ တီႈၼႂ်းၵမ်ႇၽႃႇ ယိင်ႈၶူင်တူင်ႇၼႄမိူင်းလူင်ၽႃႈ ႁႂ်ႈမၼ်းၵျႃႉၸွတ်ႇၸႅတ်ႈၵူႈၵူႈတီႈ ႁႃးလေႃး မိူၼ်ၼင်ႇလွင်ႈမဵဝ်းၸိူင်ႉၼႆယဝ်ႉ။ ၸၢႆးဢွၼ်ႇၶႃႈ ပေႃးလႆႈမွၵ်ႇလၢတ်ႈၸၢမ်းၶေႃႈၵႂၢမ်း ပျႃးဢုပ်ႇၽႄႈၽႄႈၼႄလွင်ႈမၼ်းပၼ်ၼေႃႈ။ ဢွႆးဢႃႈၼေႃႈ ႁၼ်ပီႈလွၼ်ႉၼွင်ႉႁဝ်းၵေႃႈလႄႈ ၵေႃႈႁဵတ်းဝႃႈႁဵတ်းလႄႈ မဵဝ်းၸိူင်ႉၼႆၼႆႉ ပဵၼ်သႅင်ၸိူဝ်ႉၸိူဝ်ႉၶိူဝ်းငိူၼ်ႈၶႆႈ လုၵ်ႈတႆးလုၵ်ႈမိုၼ်း ပၢင်တႃမႃး ဢိူဝ်ႈၼႃႇ တႃမႃး။ ဢွႆးဢႃႈၼေႃႈ ယိၼ်းမၢတ်ႈၵျႃႇထႃႈထွမ်ႇပျေႃႇ ၽႂ်ၵေႃႈယႃႇသမ်ႉယူႇငိူဝ်ႈသေႃး ငဝ်ႈၵဝ်ႇၵုၵ်ႉယူႇ တင်းသေႃးႁူႉငဝ်ႈလႃႈၼႃႇ ဢႃႇ ၼႆၼႃႇ။ ငိုၼ်း ႁွင်ႉငိုၼ်း ၵိုၼ်းဝႆႈၼႃး ငိုၼ်းၶမ်းမီးၵူႈပၢႆးမႆႉ ၽႂ်ၵႆႉၵေႃႈပဵၼ်ပုၼ်ႈမၼ်း ငိုၼ်းၼမ်တႃသမ်ႇပေႉ လႄႇလႂ်ၵေႃႈမျၢတ်ႈတိၵ်းတိၵ်း ငိုၼ်းၼမ်ၸင်ႇဢမ်ႇၽၢၼ် ၵၢၼ်ၼမ်ၸင်ႇဢမ်ႇၵွတ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ ၵုင်ႇသြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ထိုင် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းႁွမ်လူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ၸႄႈ သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈဢေႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်း ၸိူဝ်းၸမ်ႉဢမ်ႇပႆႇလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေႇလီၼႆၵေႃႈ ၶႅၼ်းတေႃႈ မၼေႃးၵၢမ်ႇ မၢၵ်ႇႁူဝ်ၸႂ် ႁႂ်ႈၸႅတ်ႈၸႅင်ႈ ဢဝ်လႄႈ တၢင်းလႅင်းပၢင်ႇ ယိပ်းယိုၼ်ႈသူင်ႇပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေႇလီၵၼ်သေလႄႈ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၼင်ႇႁိုဝ်ၶႄႇၵၢင်ၵမ်ႇၽႃႇလေႃးၵႃႉ တေလီတေၵျႃႉ ၸိူဝ်းၸႃႉႁဝ်းၶႃႈ ၵိူတ်ႇမႃးပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းယူႇလီ တၢင်းမၢၵ်ႈမီး တၢင်းႁူႉတၢင်းမေႃ ၼင်ႇႁိုဝ်ပၢၼ်ၵူၼ်းႁဝ်းၶႃႈၼၼ်ႉ တေၸေႉၸုင်ႇၵႂႃႇၼႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈလႅၵ်ႈလၢႆႈယုၵ်ႉယွင်ႈ တၢင်းပဵၼ်ယူႇ သၽႃႇဝၸၢတ်ႈပဵၼ်ၵူၼ်း ၼင်ႇႁိုဝ်တေလႆႈသိူဝ်းလူၼ်ႉမူၼ်ႈၵျေႃႇ ၼင်ႇႁိုဝ်တေလႆႈပျေႃႇ တၢင်းၸၢတ်ႈၼႆႉၸၢတ်ႈၼႃႈ ၼင်ႇႁိုဝ်ႁဝ်းၶႃႈ တေလႆႈၶုၵ်းၶူၼ်ႉဝူၼ်ႉဝႆႉ ႁဵတ်းဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵုမ်ႇဢၼ်ၼိုင်ႈ မီးယူႇတီႈၼႂ်းၸႂ် ၸွင်ႇဝႆႉလႄႈ မၼ်းဢမ်ႇႁၢႆတၢင်းလႂ် ထိုင်ၸႂ်ဝုၼ်ႇၶွၵ်ႈၶိုၼ်း ၼမ်ႉတႃၽႂ် ဢူဝ်း။ ပဵၼ်သင်လႄႈ သမ်ႉမႃးလႆႈၽၢတ်ႇယၢၼ် ဢမ်ႇယုမ်ႇၼႆၵေႃႈ ၶိုၼ်းၵိူတ်ႇပဵၼ်မႃးႁၼ် တၢင်းႁၵ်ႉၼႆႉ မၼ်းဢမ်ႇၸဵပ်းၵူၼ်းၽၢၼ် ႁၼ်ၸႂ်ၼၢင်းၼွင်ႉလဝ်ႈမီးၸိူင်ႉၼၼ် ပွႆႇဝၢင်းပၼ်ၼၢင်းယူႇ ၵေႃႈၼၢင်းပီႈၸႂ်ၸၢင်ႈတေႃႇပၢၼ် ဝၼ်းဢၼ်ႁၵ်ႉၵၼ် ဝႆႉမိူဝ်ႈၼႂ်ၽၼ်း ၵႅပ်ႉၼိုင်ႈမႃးႁၼ် သႂ်ႇလႄႈႁၵ်ႉပႅင်းၵၼ် မိူင်းလႅင်းၵႆၶၼ်လႆႈၶိုၼ်းယၢၼ် ဢပုမ်ႇဢၼ်ၼိုင်ႈမီးဝႆႉၼင်ႇၼၼ်။ ဢမ်ႇယုမ်ႇၼႆၵေႃႈ တိုၼ်းၵိူတ်ႇပဵၼ်မႃးႁၼ် တၢင်းႁၵ်ႉၼႆႉ မၼ်းဢမ်ႇၸဵပ်းၵူၼ်းၽၢၼ် ႁၼ်ၸႂ်ၼၢင်းၼွင်ႉလဝ်ႈမီးၸိူင်ႉၼၼ် ပွႆႇဝၢင်းပၼ်ၼၢင်းယူႇ ၵေႃႈၼၢင်းပီႈၸႂ်ၸၢင်ႈတေႃႇပၢၼ် ဝၼ်းဢၼ်ႁၵ်ႉၵၼ် ဝႆႉမိူဝ်ႈၼႂ်ၽၼ်း ၵႅပ်ႉၼိုင်ႈမႃးႁၼ် သႂ်ႇလႄႈႁၵ်ႉပႅင်းၵၼ် မိူင်းလႅင်းၵႆၶၼ်လႆႈၶိုၼ်းယၢၼ် ဢပုမ်ႇဢၼ်ၼိုင်ႈမီးဝႆႉၼင်ႇၼၼ်။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေး။ ဢူဝ်ႈ ဝႃႈႁိုဝ်လုၵ်ႈ။ ဢေႃႈ ၼႂ်းတင်ႈတႄႇမိူဝ်ႈၽုၵ်ႈမိူဝ်ႈႁိုဝ်းၵႂႃႇၼႆႉ ဝၼ်းလီတႆႈတဵၼ်းၼႆႉ မၼ်းလႂ်။ ဢေႃႈ လုၵ်ႈၵိူတ်ႇဝၼ်းသင်ၶႃႈလႃႇ။ ဢေႃႈ ဝၼ်းဢႅင်ႇၵႃႇဢေႃႈ။ ဢေႃႈ ဝၼ်းဢႅင်ႇၵႃႇၼႆၼေႃႈ။ မီးဝၼ်းထီႉ 4 ဝၼ်းထီႉ 6 ဝၼ်းထီႉ 7 လုၵ်ႈ။ ဝၼ်းထီႉ 7 ၼႆႉ လိူၼ် 10 မူၼ်းၼႃႇ လႃႇဝီႇတဵင်ႈၼႃႇလုၵ်ႈ။ ဢေႃႈ ၶႃႈ ၶႃႈ။ လႃႇဝီႇတဵင်ႈ လိူၼ် 7 မူၼ်းၼႆႉ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇလုၵ်ႈ။ ဢေႃႈ ၶႃႈ ၶႃႈ။ ၽုၵ်ႈၸေႃႇလႂ်မႃးလႃႇလုၵ်ႈ။ ဢေႃႈ ၽုၵ်ႈၸေႃႇတီႈၼမ်ႉမေႃႇသႃႇဝႃးဢေႃႈ။ ၼမ်ႉမေႃႇသႃႇဝႃး ၸႃႇတိမိူင်းလႂ်လႃႇၼႆႉ။ ဢေႃႈ ၸႃႇတိတၢင်းမိူင်းပဵင်းဢေႃႈ။ ဢေႃႈ ပီႈၼွင်ႉမိူင်းပဵင်း ႁႂ်ႈၵူဝ်းၵႆႇတႄႇ တင်းၽူဝ်တင်းမေး ႁႂ်ႈၼႃႈႁိူၼ်းတႃ ယဵပ်ႉပီႇၸေး ၼမ်လိူင်ႇၵိုၼ်းၵႂႃႇၼႃႈၼႃႈ။ ဢေႃႈ ၶႃႈ ၶႃႈ။ မႂ်ႇသုင် ယိၼ်းလီလူင် မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေး ပေႃႈ။ ဝႃႈႁိုဝ်လႃႇလုၵ်ႈ။ ဢၼ်ဢၼ်ၽူႈထၢမ်ဝႃႈ ဢေႃႈ ပေႃးတေယၢႆႉၼႃႈၵၢၼ်ၼႃႈငၢၼ်း ၼႃႈၵၢၼ်မႂ်ႇ ႁဝ်းတေယၢႆႉဝၼ်းလႂ်လီ။ ၵူၼ်းဝၼ်းသင်လႃႇလုၵ်ႈ။ ဝၼ်းသဝ် ဝၼ်းၸၼ်ဢေႃႈ။ ဢိူဝ်ႈ ဝၼ်းၸၼ်ၼႆႉ ဝၼ်းသဝ် ဝၼ်းၸၼ်ၼႆႉၼေႃႈ မီးဝၼ်းထီႉ 4 ဝၼ်းထီႉ 6 လုၵ်ႈ ဝၼ်းထီႉ 4 ဝၼ်းထီႉ 6 ထီႉ 7 ထီႉ 8 လႆႈလီဢေႃႈ။ ဢေႃႈ။ ဝၼ်းထီႉ 4 ဝၼ်းထီႉ 6 ဝၼ်းထီႉ 7 ဝၼ်းထီႉ 8 လႆႈလီၼေႃႈ။ ဢေႃႈ ဢေႃႈ ဢေႃႈ။ ယူႇတၢင်းလႂ်လႃႇလုၵ်ႈ။ လမ်းပုၼ်းၼႆႉဢေႃႈ။ လမ်းပုၼ်း လမ်းပုၼ်းၼႆႉ ၸႃႇတိမိူင်းလႂ်။ ၸႃႇတိၸမ်လဝ်ႈ ယူႇဝူင်ႈၵၢင်သီႇပေႃႉ တင်းလၢႆသေဢေႃႈ။ ဢလူဝ်း လူဝ်ႇမႃးၵႆတႄႉၵႆဝႃႈၼေႃႈ။ ဢေႃႈ။ ၽုၵ်ႈၸေႃႇတဵၼ်းတီႈလႂ်လႃႇ တၢင်းလမ်းပုၼ်းၼႆႉ။ တီႈၸဝ်ႈမႄႈၸမ်မႃႉတီႇဝီႇၶႃႈ။ ဢေႃႈ ဢေႃႈ ႁူႉၸၵ်းၶႃႈၼေႃႈ။ ဢေႃႈ။ ဢိူဝ်ႈ ဢိူဝ်ႈ လႆႈ လႆႈလုၵ်ႈ ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းၼႃႈလုၵ်ႈၼႃႈ။ ဢေႃႈ ၸူမ်းၶႃႈ ၶႃႈ ပေႃႈၸရေး မႂ်ႇသုင် ၸူမ်းၶႃႈ ယိၼ်းလီလုၵ်ႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၸူမ်း။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈ ဢၼ် ဢေႃႈ ဝၼ်းလိူၼ်မူၼ်းၼႆႉၶႃႈ ၵိူတ်ႇဝၼ်းပုတ်ႉထႁူးၼႆႉၶႃႈ ၸွင်ႇသႂ်ႇတဵၼ်းလႆႈႁႃႉ လိူၼ်ၼႆႉ။ ၶႅမ်ႉၼႃႇလုၵ်ႈ ဢမ်ႇပဵၼ်သင် ယႃႇတႆႈၺႃးဝၼ်းပွၵ်ႈတေႃႇႁူးၵူၺ်းလုၵ်ႈၼေႃႈ။ လိူၼ် 10 မူၼ်း လၢဝ်ဝီႇတဵင်ႈ ဢေႃႈ လၢဝ်ၵူႈႁူဝ်ႁူၺ်ႇ ႁဝ်းၵေႃႈသူးတွင်းထိုင်လိူၼ်လၢဝ် တီႈမၼ်းၵမ်ႉထွၵ်ႈတေႃႇႁဝ်း ဝၼ်းၵိူတ်ႇႁဝ်းၼေႃႈ။ ဢေႃႈ ဢေႃႈ။ ဢေႃႈၶႃႈ ဢေႃႈၶႃႈ။ သူးတွင်းထိုင် ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ဢေႃႈၶႃႈ ဢေႃႈၶႃႈ။ တင်းၽူဝ်တင်းမေးယဝ်ႉၵေႃႈ ဢဝ်ၸိုဝ်ႈလုၵ်ႈလၢင်းသႂ်ႇပႃးၼႃႈ။ ဢေႃႈၶႃႈ ဢေႃႈၶႃႈ။ လုၵ်ႈၶႃႈမီးၵေႃႉလဵဝ် မိူဝ်ႈဝႃးလႆႈၸူၵ်ႈႁေ 2,000 ဝႃႈ မိူဝ်ႈဝႃးၼႆႉ။ ၸူမ်း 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 ယူႇလီၵိၼ် ႁႂ်ႈလိူၵ်ႈ ႁႂ်ႈၵိၼ်လႆႈၵိၼ် ဢေႃႈ ၵေႃႈတႆႈလႆႈၵေႃႈၶႃႈ ဢဝ်ၵေႃႈၶႃႈ တေတႆႈ ဢေႃႈၶႃႈ ဢေႃႈၶႃႈ။ လႆႈ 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 လုၵ်ႈၼႃႈ။ ဢေႃႈ ဢေႃႈၶႃႈ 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 ဢေႃႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈၼေႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်း ၸိူဝ်းၸမ်ႉပႆႇလႆႈၽိတ်ႈမွၵ်ႇ ၸႃႇၵႃႉ ၸႅၵ်ႇမႅင်ႇ ၽႄႈသျႄးပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၵေႃႈမီးတၢင်းမဵတ်ႉတႃႇ ၸႃႇၵႃႉ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် ၼင်ႇႁိုဝ်ပီႈၼွင်ႉတႆး တေလႆႈမီးသႅင်ၾႆးထွင်ႇၽိုင်ႈပၼ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းႁဵတ်းဢၢင်ႈသၢင်ႈပွင် ၶုၵ်းၶူၼ်ႉဝူၼ်ႉလႆႈ ဢမ်ႇလႆႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ ၼင်ႇႁိုဝ်တေလႆႈႁူပ်ႉထူပ်းထိုင်ၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ ၼႂ်းၸၢတ်ႈပၢၼ်ၵူၼ်း ပဵၼ်ပုၼ်ႈၽွၼ်းလီၶႃႈ။ ၵုသူဝ်ႇဢၵျူဝ်းမျႃး မျႃးႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈ လႆႈပၢတ်ႇလႆႈၽိတ်ႈပၢင်း ပုၵ်ႈၸေႃႇ ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ သၼ်ႇတႃႇၵၢင်ၸႂ် တီႈပၢတ်ႈထၼႃႇ ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ်ၵူႈပွၵ်ႈ ပွၵ်ႈမျွၵ်ႈပၼ်ၵူႈပၢၼ် ပၢၼ်ၸဵမ်လုၵ်ႈၸဵမ်လၢၼ် ၶိုၼ်ႈယႂ်ႇမၢၵ်ႈမီးတူဝ်ႈတွၼ်းသေလႄႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းၺႃးၵၼ်ၵေႃႈ ပဵၼ်ပွၵ်ႈတေႃႇႁူး ဝၼ်းပုတ်ႉတီႈ 3 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ် 10 မႂ်ႇၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ လိူၼ် 10 ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူးလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းၼွၼ်းတၢင်းသုတ်း ႁူပ်ႉထူပ်းၺႃး ဝၼ်းပွၵ်ႈတေႃႇႁူးလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း ပွၵ်ႈတေႃႇႁူးပုတ်ႉၵေႃႈ ႁူမ်ႈလူၺ်ႈတၢင်းယႃႇႁူႉ ပွၵ်ႈတေႃႇႁူးၵၢင်ၶိုၼ်း ပၢႆဢမ်ႇပေႃး ပွၵ်ႈတေႃႇႁူးဝၼ်းပုတ်ႉၶိူဝ်းတႆး ဢမ်ႇလႄႇၵၼ် ႁႂ်ႈမီးပွႆးမႃႇသႃႇ ပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူးၶိူဝ်းတႆး ပိူၼ်ႈလႄႇၵၼ်ၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ တၢင်းတိမ်ႇလီ တူၵ်းသႂ်ႇတီႈႁိူၼ်းပႃး ဢမ်ႇလီၵဵဝ်ႇၸႃႉတေၸႃႉ ပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတဝယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ၶႃႈ တေလႆႈႁူပ်ႉၽေး ႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ဢုပၢတ်ႈယႂ်ႇ ဢုပၢတ်ႈလူင်ပႃး ဢမ်ႇလီၵဵဝ်ႇၸႃႉ တႃႇတီႈတေမၼ်ႈၵႅၼ်ႇၵၼ် ၵွပ်ႈပိူဝ်ႈမိူဝ်ႈၼႆႉ မၼ်းမူၺ်ႉလွင်ႈမၢဝ်ႇသၢဝ် ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆႈ ဢဵၼ်းဢၢၼ်း တီႈတေမၼ်ႈၵႅၼ်ႇ ဢဝ်ၵၼ်ပဵၼ်ၽူဝ်ပဵၼ်မေးမိူဝ်းၼႃႈ ပိူၼ်ႈလႄႇပိူၼ်ႈလီ တေၸႃႉမၼ်ႈၵႅၼ်ႇ မိူဝ်ႈၼႆႉ ၼႂ်းဝႃႇၶိူဝ်းတႆးႁဝ်း ဢမ်ႇႁဵတ်းၵၼ်ယူႇယဝ်ႉ။ သင်ၸိူင်ႉၼင်ႇဝႃႈ ယိင်းလႄႈၸၢႆး ၸၢႆးလႄႈယိင်း ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆႈ တႄႇၼႆႉၵႂႃႇၼႃႈ ၼင်ႇႁိုဝ်တေဢမ်ႇလႆႈတႅၵ်ႇယၢႆႈယုင်ႈယၢႆႈ လွင်ႈၼႃႈႁိူၼ်း တၢင်းႁႃၵိၼ်ႁႃယမ်ႉ တေႁဵတ်းတေႃႇၵေႃႇမၢၼ် လုၵ်ႈလၢၼ်ဝၢင်းငၢႆး ထွမ်ႇၵႂၢမ်းၶိုၼ်ႈယႂ်ႇ တူဝ်ႈတွၼ်းၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ တေမီးၸေးၸုင်ႇ ဢႃႇယုင်ႇၽွၼ်းလီ လွင်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၸိူဝ်ႉၵိၼ်ၸိူဝ်ႉယူႇ ဢူဝ်း ၸႃႉၸိူဝ်းၼႆႉ ပေႃးပိူၼ်ႈမီးပၵ်းပိူင်ယိူင်းမၢႆၼင်ႇၼႆ ၼႂ်းဝႃႇပိူၼ်ႈၵေႃႈဢမ်ႇႁဵတ်းၶႃႈ။ ၵူၺ်းၼႃႇဝႃႈ မွင်ၵေႃႉတႄႉ ဢမ်ႇၼပ်ႉယမ်လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇပဵၼ်ၼင်ႇႁိုဝ် လိူၼ်လွင်ႈပဵၼ်ၼင်ႇႁိုဝ် ဝၼ်းၽြႃးပဵၼ်ၼင်ႇႁိုဝ် ဝၼ်းၽိတ်ႉပဵၼ်ၼင်ႇႁိုဝ် ၽြႃးပဵၼ်ၸဝ်ႈၼင်ႈၶၢႆၶုတ်ႇၼႄႇ တေၸုၵ်းၼႄႇ တေၼွၼ်းၼႄႇ ၽြႃးပဵၼ်ၸဝ်ႈဝၢႆႇၼႃႈၵႂႃႇတၢင်းလႂ် တမ်ႈပႆႇႁူႉၼႂ်းပၢၼ်ၵူၼ်း။ ဢလူဝ်း ၸႃႉၸိူဝ်းၼႆႉ မၼ်းပဵၼ်ၵူၼ်းၵမ်ႈဢေႇၵူၺ်း ပိူၼ်ႈၵေႃႈဢမ်ႇပွင်ႇၸႅင်ႈလႅင်းလႃႈလီႁဵတ်းၵႂႃႇ ၵမ်းလိုၼ်းသုတ်းၵေႃႈ ယူႇၼႂ်းမိူင်းၵူၼ်းၼႆႉ ၼႂ်းလူၵ်ႈလေႃးၵႃႉၼႆႉ လႆႈယူႇဢေႇသေပိူၼ်ႈ ပီႈၼွင်ႉႁဝ်းၶႃႈ ဢမ်ႇလႆႈယူႇၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈၼေႃႈ။ မွင်ၵေႃႉၵေႃႈ ဢမ်ႇပႆႇတၼ်းမီးၽူဝ် လူႉႁၢႆတၢႆပႅတ်ႈ ဢမ်ႇတၼ်းလႆႈမီးမေး ၵေႃႈလႆႈလူႉႁၢႆတၢႆပႅတ်ႈထႅင်ႈ မီးၽူဝ်မီးမေး ဢမ်ႇတၼ်းလႆႈမီးလုၵ်ႈလၢင်း မီးလုၵ်ႈလၢင်း ဢမ်ႇတၼ်းလႆႈမီးဢုၵ်ႉၸႃႇပိၵ်ႉၸေး ၽူဝ်မေးၵေႃႈလႆႈလူႉႁၢႆတၢႆပႅတ်ႈၵၼ် ၸႃႉၸိူဝ်းၼႆႉ ဢၼ်ၼၼ်ႉမၼ်းပဵၼ်ၵူၼ်းၵမ်ႈဢေႇၼေႃႈ။ ၵူၺ်းၼႃႇဝႃႈ ၵူၼ်းၵမ်ႈၼမ်ၼမ် ၸိုဝ်ႈၸႂ်ႈၼႂ်းတၢင်းၵျၢင်ႉတၢင်းၵမ် ၼပ်ႉယမ်လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ ၼပ်ႉယမ်ယဝ်ႉပဵၼ်ၽွၼ်းလီ တၢင်းၶီယၢၼ်တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ ၶွႆႈၸွႆႈႁႂ်ႈၼႂ်းၸၢတ်ႈပၢၼ်ၵူၼ်းႁဝ်း လႆႈၵိလိတ်ႈၵႄႈၶႆမူၼ်ႉမႄး တၢင်းၽူဝ်တၢင်းမေး တၢင်းၼႃႈႁိူၼ်းတႃယေး ၼႃႇၼေႃႈ။ မိူဝ်ႈၼႆႉ မွႆးလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇ ၶိၼ်ၵၼ်ဢမ်ႇလီႁဵတ်းၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၽီ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီပႃး ႁူပ်ႉထူပ်းၺႃးဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပႅၵ်ႇသမ်ႉဝႃႈ 11 ၶမ်ႈသေတႃႉၼႆၵေႃႈ တၢင်းႁိူင်းၽိူင်းသႂ်ၽႃႉ တီႈသႅင်ႇၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်းသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်းၶႃႈ ၸိူဝ်ႉၸႃႉလႆႈ ၵႂႃႇၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေၵူဝ်းၵႂၢႆႇၽႆးၸပ်းတဵၼ်းတႆႈ ဢမ်ႇဝႃႈလိူၼ် 10 မူၼ်း လႃႇဝီႇတဵင်ႇၵေႃႈယဝ်ႉ ဢမ်ႇဝႃႈၽွင်းယၢမ်းဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၼႂ်းၽွင်းယၢမ်းလိူၼ် 10 မႂ်ႇၼႆႉၵေႃႈယဝ်ႉ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၶႅၼ်းတေႃႈႁႂ်ႈလႆႈဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ဝႆႉတႅမ်ႇသေၽြႃးပဵၼ်ၸဝ်ႈ တင်းမိူင်းတႆးလႄႈမိူင်းထႆး မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇၽႆးၸပ်းတဵၼ်းတႆႈ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် လုၵ်းတီႈႁႃႈ ႁွင်ႈတီႈႁႃႈ မီးဝႆႉပၼ်ၸေႉၸုင်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းသၼ်ပူလူၺ်း ၼွင်ၵႅဝ်ႈ ႁၢင်လူင် ၵႂႃႇပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး တီႈသႅင်ႇပိူၼ်ႈမီးၶူဝ်းလူႇၼႃႇ ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း ၵႂႃႇပုၵ်ႉၸေႃႇတီႈမႃးလႆးသမုၼ်ၽႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းသၼ်ပႃႇတွင်း တၢင်းမႄႈဝၢင်း ၸႃႉၸိူဝ်းၼႆႉၶႃႈ ပုၵ်ႉၸေႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈၸွမ်တွင်း တီႈမႂ်ႇၶႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ႇၶႃႈ ယူႇတၢင်း ၼႃႈၵျွင်းဝတ်ႉၶူင်းပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်းပဝ်ႇၼိူဝ်ၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ သႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ႇၶႃႈ။ ပီႈၼွင်ႉလွႆတဝ်ႈ တၢင်းႁွတ်ႈ ၵႂႃႇတီႈႁွတ်ႈၶဝ် တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မႃးပုၵ်ႉၸေႃႇလႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ် 10 မႂ်ႇၼႆႉ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း မွင်လိူၼ်မၼ်းၵေႃႈၼမ်ၶႃႈ မွင်လိူၼ်ၵေႃႈဢေႇၶႃႈ။ ၵူၺ်းၼႃႇဝႃႈ ၼႂ်းၽွင်းယၢမ်းလိူၼ် 10 မႂ်ႇ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 10 မႂ်ႇၼႆႉ မီးဝၼ်းၵျႃႇသပတေး ဝၼ်းၽတ်းတီႈ 4 ဝၼ်းၸၼေႇ ဝၼ်းသဝ်တီႈ 6 ယဝ်ႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 7 တေပဵၼ်လိူၼ် 10 မႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ် 10 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၸိူဝ်းၸႃႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၸိူဝ်းၸႃႉတေပိုတ်ႇၽုၺ်ႇၶႂၢၵ်ႈ တၢင်းမၢၵ်ႈမီးၸီးပွႆးယေး ၽူဝ်မေး လူဝ်ႇႁႅၵ်ႈလူင်းၼႃႈၵၢၼ်မႂ်ႇ ၽူဝ်မေး လူဝ်ႇၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ သုတ်းထွင်းတိူင်ႇ လွင်ႈၼႃႈၵၢၼ် လွင်ႈလုၵ်ႈလၢင်းလုၵ်ႈလၢၼ် မီးလွင်ႈၶေႉလွင်ႈၶဵင်ႇ တႃႇတီႈတေဢွၵ်ႇတႃႈပႆတၢင်းၵႆ တႃႇတီႈတေသုတ်းတွင်းတိူင်ႇ ႁႃၵၢၼ်ႁႃငၢၼ်း တႃႇတီႈတေသုတ်းတွင်းတိူင်ႇ ၼင်ႇႁိုဝ်တေႁူပ်ႉထူပ်းၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီ ၼင်ႇႁိုဝ်တေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇတွၼ်းလႆႈ ၽႆးၸပ်းတဵၼ်းတႆႈလႆႈ ၵျႃႇသပတေး ဝၼ်းၽတ်းတီႈ 4 ၸၼေႇ ဝၼ်းသဝ်တီႈ 6 ဢမ်ႇလီၵၢတ်ႈလီၵျႃႇလႃႉလႃႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 7 ပဵၼ်လိူၼ် 10 မႂ်ႇ ၶိုၼ်ႈ 15 ၶမ်ႈ လိူၼ် 10 မူၼ်း ၼႂ်းၵႄႈၵၢင်ဝႃႈ တၢင်းသတ်ႉထႃႇ ၸေႇတၼႃႇပိူၼ်ႈ ၸေႇတၼႃႇ ၸိူမ်ႈၽိူၵ်ႇ ၸိုၼ်ႈၶၢဝ်သႂ် သြႃႇတၵႃႇ သြႃႇတပႄးတပၢၼ်း ပိူၼ်ႈတေလႄႇၵၼ် ၶုပ်ႉၵၢၼ်ဝၢၼ်ဝႆႈ ၵွပ်ႈပိူဝ်ႈဝႃႈ ပေႃးပဵၼ်လိူၼ် 10 မူၼ်း ပိူၼ်ႈႁွင်ႉဝႃႈ တေမီးပွႆး ဢၢပ်ႇၼမ်ႉပီ ဢၢပ်ႇၼမ်ႉမႄႈပီ ပိူၼ်ႈတေမီးပွႆးလွင်းၶဝ်ႈသွမ်းသၢၼ် ပိူၼ်ႈတေမီးပွႆးလၢဝ်ဝိတဵင်ႇ ပိူၼ်ႈတေမီးပွႆးသွမ်းတေႃႇလူင် ၸႃႉၸိူဝ်းၼႆႉ တေၵိူတ်ႇၶိုၼ်ႈ ၼႂ်းၽွင်းယၢမ်းလိူၼ် 10 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ပွႆးၸႃႇၵ မွင်တီႈမွင်တၢင်းၵေႃႈမီးယူႇ၊ ပွႆးမႁႃႇတုၵ်ႉၵေႃႈမီးယူႇ ၼႂ်းမွင်တီႈမွင်တၢင်း ၸိူဝ်းၸႃႉမွင်ၵၢၼ်မွင်ၵျွင်း ပိူၼ်ႈပႆႇလႆႈႁဵတ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပဵၼ်ပုၼ်ႈၽွၼ်းလီၼႃႇဢေႃႈ။ ၸိူဝ်းၸႃႉႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇ ၸိုၼ်ႈၶၢဝ်သႂ် လႄႇလႆႈပၢတ်ႈလႆႈၵေႃႈယဝ်ႉ ဢဝ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇ ၸိုၼ်ႈၶၢဝ်သႂ် လူင်းဢလၢင်း လႆႈၶႂႃႇၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ တီႈသြႃႇသမႃး တႄႉတႄႉ ၶတ်းၸႂ်ၵျူဝ်းၸႃးၶိုင်ပွင် ၵျုၵ်ႉမုၼ်း ပွၵ်ႈၵႃႇထႃႇ သၢင်ႈၸႂ်ပၼ်ယဝ်ႉ လႆႈၽိတ်ႈပၢင်း ပူႇၸေႃႇမႃး ၵူဝ်းၵွႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် လႆႈပွင်လေႃးၵၼ်ၵေႃႈယဝ်ႉ လႆႈတႆႈၸုမ်ႇၽႂ်ၸုမ်ႇမၼ်းၵေႃႈယဝ်ႉ ၸႃႉၸိူဝ်းၼႆႉ ႁူပ်ႉထူပ်းထိုၵ်ႇၺႃး ၼႂ်းၵႄႈၵၢင်ဝႃႈ တႃဝုၼ်းပုၼ်ႈၽွၼ်း လိူၼ်လၢဝ်ၵူႈႁူၺ်ႇႁူၺ်ႇ လၢဝ်ၵူႈႁူၺ်ႇႁူၺ်ႇၼႆၶႃႈ။ လၢဝ်ဝီးတဵင်ႇ ၵေႃႈပွင်ႇဝႃႈ တေမႃးထွင်ႇပိူင်းပၼ် ၽူႈလႆႈၵၢဝ်ႇထိုင်လိူၼ် တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် ႁဝ်းပိုင်ႈဢိင် ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ႁဝ်းပိုင်ႈဢိင်တေႃႇလၢဝ်ႁူၺ်ႇလႂ် တီႈႁဝ်းလႆႈယွၼ်းသူးတွင်းတိူင်း ႁဝ်းပဵၼ်ၵူၼ်းတၼင်းၼူၺ်ႇ တၼင်းလႃႇ ဢင်ႇၵႃႇ ပူၵ်းတွင်းႁူး ၵျႃႇတေႇသွၵ်ႈ ၵျႃႇၸၼေႇ ပႅတ်ႇယႃႇႁူႉ ပွၵ်ႈတွင်းႁူး ၵၢင်ၶိုၼ်းယႃႇႁူႉၵေႃႈယဝ်ႉ သူးတွင်းတိူင်း ႁူပ်ႉထူပ်းၺႃး လိူၼ် 10 မူၼ်း လၢဝ်ဝီးတဵင်ႇ မၼ်းတေႁဵတ်းႁႂ်ႈၸၢတ်ႈပၢၼ်ၵူၼ်းႁဝ်း ႁဝ်းဢမ်ႇယၢမ်ႈႁဵတ်းတေႃႇၵေႃႉမၢၼ်ႈ ႁဝ်းၵေႃႈတေႁဵတ်းတေႃႇၵေႃႉမၢၼ်ႈၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ တူၵ်းယူႇၼႂ်းတၢင်းလပ်းသိင်ႇၽိတ်း ႁဝ်းၵေႃႈတေၸဵဝ်းယူႇၼႂ်းၵႄႈၵၢင်တၢင်းႁိူင်းပိူင်းသႂ် ၸႂ်ၸႅတ်ႈၸၢင်ႇတၢင်းလႅင်းပၢင်ႇ တီႈပေႃႉမႃးၼႂ်းၵႄႈၵၢင်မၼေႃးၵမ်ႇ မၢၵ်ႇႁူဝ်ၸႂ်ႁဝ်းယဝ်ႉ။ ႁဝ်းယၢမ်ႈပဵၼ်ၵူၼ်းတုၵ်ႉၶယၢပ်ႇၵိၼ်း တူၵ်းယၢပ်ႇတူၵ်းၽၢၼ် လုၵ်ႈလၢၼ်တူၵ်းယၢပ်ႇတူၵ်းၵိၼ်း လုၵ်ႈလၢၼ်ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်းၵေႃႈယဝ်ႉ မၼ်းတေပဵၼ်ပုၼ်ႈၽွၼ်းလီ တၢင်းႁိူင်းပိူင်းသႂ် ၸႂ်ၸႅတ်ႈၸၢင်ႇတၢင်းလႅင်းပၢင်ႇ ထွင်ႇပိူင်းပၼ်မၼေႃးၵမ်ႇ တေထွင်ႇပိူင်းပၼ်ၵႃႇယၵမ်ႇ တၢင်းႁဵတ်းဢၢင်ႈသၢင်ႈပွင်လွင်ႈလႂ်ၵေႃႈ တေၸႅတ်ႈတေၸၢင်ႇ တေၸိုဝ်ႈတေၸႂ်ႈၵႂႃႇၼႃႈ ထွင်ႇပိူင်းပၼ်ပဝၸီႇၵမ်ႇ မိူဝ်ႈပူၼ်ႉမႃး ဢမ်ႇမေႃဢုပ်ႇ ဢမ်ႇမေႃလၢတ်ႈ သူပ်းဢမ်ႇမေႃဢႃႈ ၼႃႈဢမ်ႇမေႃယုမ်ႉ ၼမ်ႉၵႂၢမ်းဢမ်ႇမေႃဢေႃးမေႃၶႃႈ ဢမ်ႇမီးတၢင်းယဵၼ်ႇငႄႈ ဢမ်ႇၼပ်ႉယမ်တေႃႇပေႃႈတေႃႇမႄႈ ပေႃႈမႄႈဢမ်ႇမီးတၢင်းမဵတ်ႉတႃႇတေႃႇလုၵ်ႈတေႃႇလၢၼ် ၽူဝ်မေးဢမ်ႇမီးတၢင်းမဵတ်ႉတႃႇတေႃႇၵၼ် ၸႃႉၸိူဝ်းၼႆႉ ပေႃးလႆႈၵူဝ်းၵွႆႇတႆႈယဝ်ႉၵေႃႈ တၢင်းၸႃႉၸိူဝ်းၼႆႉ တၢင်းမူတ်းတၢင်းသႂ် ၸႂ်ၸႅတ်ႈၸၢင်ႇ ထွင်ႇပိူင်းပၼ် မၢၵ်ႇႁူဝ်ၸႂ်ယဝ်ႉ ဝူၼ်ႉလႆႈတၢင်းတီႈလီၶႃႈ တေလၢတ်ႈတေဢုပ်ႇ တေလၢတ်ႈတေႁဵတ်း တေႁၢင်ႈတေသၢင်ႈ တေပွင်လွင်ႈလႂ်ၵေႃႈ ဢမ်ႇမီးတၢင်းလီဢၢႆ တေႃႇတၢင်းၽွၼ်းလီ တီႈပဵၼ်မင်ႇၵလႃႇ တႃႇတီႈတေႁဵတ်းႁၢင်ႈသၢင်ႈပွင် ၼႂ်းၸၢတ်ႈပၢၼ်ၵူၼ်းၼႆႉ မၼ်းပဵၼ်ၼင်ႇၼႆၶႃႈ။ ပၢႆဢမ်ႇပေႃး ႁဝ်းတေမီးတၢင်းလီဢၢႆ တေႃႇတၢင်းမိူၵ်ႈတၢင်းလိူင်ႇ တီႈပဵၼ်ဢၵုသူဝ်ႇဢပျၢတ်ႈ ႁိရိဢေႃးတပ်ႉပႃႇ တၢင်းလီဢၢႆ တေႃႇတၢင်းဝူတ်ႈတၢင်းၵၢမ်ႇ တၢင်းမိူၵ်ႈတၢင်းလိူင်ႇ ၼႂ်းၸၢတ်ႈပၢၼ်ၵူၼ်းႁဝ်း ၵွပ်ႈပိူဝ်ႈဝႃႈ သႅင်ၽႆးထွင်ႇပိူင်းပၼ်ယဝ်ႉ မၼေႃးၵမ်ႇၸႂ်ႁဝ်း မၼ်းၸႅတ်ႈၸၢင်ႇ ၶိူဝ်းတႆးႁဝ်း တၢင်းလႅင်းပၢင်ႇလိူၼ်မႂ်ႇ ၺႃးလိူၼ်မူၼ်း ႁဝ်းၶႃႈလႄႇၵၼ်သူးတွင်းတိူင်းၶႃႈ။ ပၢႆဢမ်ႇပေႃး ဢဵၼ်းဢၢၼ်းတီႈတေဢၢပ်ႇၼမ်ႉ ဢၢပ်ႇၼမ်ႉသႅင်လိူၼ်သႅင်လၢဝ် တီႈယူႇၼိူဝ်ၵၢင်ႁၢဝ် ၼင်ႇတီႈလႆႈသပ်းလႅင်းၼႄပၼ်ၼၼ်ႉၼေႃႈ ဢဝ်သႂ်ႇၼမ်ႉပုင်းၼမ်ႉၶွင်ႈ ၵွၵ်းငိုၼ်းၵွၵ်းၶမ်း တမ်းဝႆႉၵႄႈၵၢင်ၸၢၼ်းႁိူၼ်း ပေႃးသႅင်ၶွင်လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ထွင်ႇပိူင်းပၼ်ယဝ်ႉ တင်းၽူဝ်တင်းမေးၵေႃႈ လႆႈႁႂ်ႈလႆႈဢၢပ်ႇ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႇ 7 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဢၼ်ၶႅမ်ႉလီတွၼ်းၼႃႈ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်ႁဝ်းၶႃႈ တၢၼ်ႇလီလႆႈယူႇ 10 ပီၵူၺ်း ႁဝ်းတေလႆႈယူႇပဵၼ် 15 ပီ 20 ပီပုၼ်ႉၼေႃႈ ၼႂ်းမိူင်းၶူင်းၵၢင်ၼႆႉ ႁဝ်းတၢၼ်ႇလီဢႃႇယုႁဝ်းလႆႈယူႇ 60 ပီ မၼ်းၵေႃႈတေယိုၼ်းယၢဝ်းၵႂႃႇၼႃႈ တၼ်းလႆႈႁၼ်ၼႃႈလုၵ်ႈၼႃႈလၢၼ် တၼ်းလႆႈႁၼ်ၼႃႈလုၵ်ႈၶူၺ်လုၵ်ႈပႂ်ႉ လၢၼ်ၶူၺ်လၢၼ်ပႂ်ႉထႅင်ႈ ၼၼ်ႉၼေႃႈ။ ႁဝ်းတၼ်းလႆႈႁဵတ်းဢၢင်ႈသၢင်ႈပွင် ၵုသူဝ်ႇၵေႃႈ တၼ်းလႆႈႁဵတ်းၼမ် မၼ်းပဵၼ်ပုၼ်ႈၽွၼ်းလီၶႃႈ။ ၶိူဝ်းတႆးႁဝ်း ထိုင်ၼပ်ႉယမ်ၼင်ႇၼႆ မွင်ၵေႃႉဢမ်ႇႁၼ်တၢင်းဢယေးယႂ်ႇ ၸႃႉၸိူဝ်းၼႆႉၵေႃႈ လူႉႁၢႆတၢႆပႅတ်ႈဢွၼ်တၢင်းၶႃႈ။ ၶတ်းၸႂ်ႁဵတ်းမႃးႁႃလႆႈ ဢလူဝ်း ၵူၺ်းၼႃႇ တၢင်းမႆႈၼႆႉ လိူင်ႇၼႃႇ ပႅၵ်ႉသမ်ႉဝႃႈ ၼွၼ်းယူႇၼႂ်းၵႄႈၵၢင် ၵွင်ငိုၼ်းၵွင်ၶမ်းၵေႃႈယဝ်ႉ မီးတၢင်းသႃႇယႃႇသိူဝ်းၸႂ်ၶႃႈ။ မီးယဝ်ႉၵေႃႈ ဢလူဝ်း ၵဝ်ၵူဝ်ပိူၼ်ႈမႃးၸူၼ်ဢဝ်ၵဝ် ၵဝ်ၵူဝ်ပိူၼ်ႈမႃးငိတ်ႈဢဝ်ၵဝ် ၵဝ်ၵူဝ်ပိူၼ်ႈမႃးၵူတ်ႉဢဝ်ၽူဝ်ၵဝ် ၵဝ်ၵူဝ်ပိူၼ်ႈမႃးၵူတ်ႉဢဝ်မေးၵဝ် ၵဝ်ၵူဝ်ပိူၼ်ႈမႃးယႃႉဢုၵ်ႉၸႃႇပိတ်ႉၸေးၵဝ် ႁဵတ်းၵႂႃႇႁဵတ်းမႃး လူႉႁၢႆတၢႆပႅတ်ႈ ၵေႃႈဢမ်ႇလႆႈၵႂႃႇတၢင်းၼႃႈ ၵွပ်ႈသင် ၸႂ်မၼ်းတူၵ်းယူႇတီႈ ဢုၵ်ႉၸႃႇပိတ်ႉၸေး ၸႂ်မၼ်းတူၵ်းယူႇတီႈၽူဝ်လႄႈမေး မၼ်းၵေႃႈၵႂႃႇၵိူတ်ႇတၢင်းၼႃႈဢမ်ႇလႆႈ။ ပေႃးၸိူင်ႉၼင်ႇၼၼ် ၵၢၼ်ႁဵတ်းၵၢၼ်လီ ၵွင်းမူးၵုသူဝ်ႇ ၼွၼ်းၵၢၼ်ႇၼွၼ်းၵျွင်းၵေႃႈယဝ်ႉ ႁဝ်းၸႃႇၵၵေႃႈယဝ်ႉ သၢင်ႈတႃႇၼ လူႇၵၢပ်ႈဢၢပ်ႈ ၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်းၵေႃႈယဝ်ႉ ၼင်ႇႁိုဝ်ၸႃႉၸိူဝ်းၼႆႉ တေပဵၼ်ၵုသူဝ်ႇၽွၼ်းလီ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်ႁဝ်းၶႃႈ တႃႇႁဝ်းတေလႆႈၶၢမ်ႈပူၼ်ႉ ၼႂ်းၸၢတ်ႈပၢၼ်ၵူၼ်း တီႈႁဝ်းတူၵ်းတၢင်းတုၵ်ႉၶယၢပ်ႇၵိၼ်းၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈႁွင်ႉဝႃႈ တႃႇၼ တေလီတေၵျႃႉၼေႃႈ။ လွင်ႈပတိပတ်ႉတိ ပူႇၸေႃႇတီႈဢွၼ်ပီႈၼွင်ႉတႆး လႆႈၵျၢင်ႉၵမ်ၼပ်ႉယမ်ၵၼ်ၵေႃႈ ပဵၼ်ပုၼ်ႈၽွၼ်းလီၶႃႈၼေႃႈ။ ယႃႇပေလႆႈၵၢတ်ႈလႆႈၵျႃႉ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼႆႉ ပူႇၸေႃႇၵူဝ်းၵႆႇလႆႈၶႃႈ တီႈမႄႈတႅင် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵႆႇတီႈလဵဝ်ၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ဢွၼ်တၢင်းတီႈတေထိုင်သေႇဝဵၼ်ႇ တီႈဝၢၼ်ႈမႄႈၼႃႉ ဝၢႆႇၼႃႈၵႂႃႇတၢင်းၵဵင်းလၢဝ်ၼေႃႈ ၸပ်းတၢင်းလူင်ၼႆႉဢေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ပူႇၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆ တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်းမႃးပူႇၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပူႇၸေႃႇတီႈၼၼ်ႈၶႃႈ။ ၸေႈၸုင်ႇယဝ်ႉၼေႃႈ။ ၽႂ်ဢိတ်းၼိုင်ႈၶႃႈ ၸိူဝ်းၸႃႉယူႇယၢၼ်ၵႆ ၸိူဝ်းၸႃႉၵႂႃႇပႆမႃး ၵႂၢမ်းငၢႆႈမႃးဢမ်ႇလူမ်ၼႆၵေႃႈ ၶတ်းၸႂ်ႁၢင်ႈႁႅၼ်းဝႆႉတဵမ်ၸဝ်ႉ။ ဢမ်ႇၸႂ်ႈဝႃႈ ၽႂ်ဢမ်ႇပႆႇမႆႈပႃႇထိူၼ်ႇ ဢမ်ႇပႆႇႁၼ်ၼႃႈၼူ ၼမ်ႉဢမ်ႇပႆႇထူမ်ႈႁူး ဢမ်ႇပႆႇႁၼ်ၼႃႈတွၼ်ႈ ဢမ်ႇပႆႇႁၼ်ၼႃႈၸွၼ်ႈ ပဵၼ်ၼင်ႇၼႆၶႃႈ။ ၼႃႈၸွၼ်ႈလႄႈတွၼ်ႈ ဢၼ်လဵဝ်ၵၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းႁဝ်း ၶုၵ်းၸႂ်လႆႈၶႆႈၸႂ်ထိုင် တင်းၽူဝ်တင်းမေး တင်းၼႃႈႁိူၼ်းတႃယေး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ယဝ်ႉ။ ၵူဝ်းၵႆႇတႆႈၽွမ်ႉၽဵင်ႇၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 7 ဝၼ်းလိူၼ် 10 မူၼ်း ၶႅမ်ႉၼႃႇၶႃႈ။ မိူၼ်ၼင်ႇပီႈၼွင်ႉမူင်ႈပွၵ်ႉ သၼ်ယွမ် သၢမ်ပူႇ သႅၼ်ႁႆ မႁႃႇထၢတ်ႈၶႃႈ။ မိူဝ်းပူႇၸေႃႇတီႈသႅၼ်ႁႆ မႁႃႇထၢတ်ႈ တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႈမႂ်ႇလႆႈယူႇယဝ်ႉ။ ၼၢင်းဢူၺ်း တေၵႂႃႇႁႃၽူႈလႂ် ၼၢင်းဢူၺ်း တေၵႂႃႇႁႃၽူႈလႂ် ဝၼ်းလႂ်ၸၢႆးၵေႃႈယိၼ်းၸူမ်း။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႈမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸၢႆး။ ပိူၼ်ႈဝႃႈ ၸုမ်းႁၵ်ႉယႃႇပေၶီ လၢႆပီထၢင်ႇတေႁႃလႆႈယူႇ။ ၽူႈယိင်းမီးၼမ်ယူႇတဵမ်မိူင်း ၽူႈယိင်းမီးၼမ်ယူႇတဵမ်မိူင်း ဢမ်ႇၵိုင်ႇၸႂ်ဝၼ်းၼိုင်ႈထၢင်ႇတေလႆႈ။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႈမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸၢႆး။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႈမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸၢႆး။ ပိူၼ်ႈဝႃႈ ၸုမ်းႁၵ်ႉယႃႇပေၶီ လၢႆပီထၢင်ႇတေႁႃလႆႈယူႇ။ ၵိုင်ႇၸႂ် ဝၼ်းၼိုင်ႈထၢင်ႇတေလႆႈ ဢမ်ႇႁၵ်ႉ ၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႈ မႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸႂ်။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈသြႃႇ။ ဝႃႈႁိုဝ်လုၵ်ႈ။ ဢေႃႈ ဢၼ်ပေႃးတႆႈတဵၼ်းၼႆႉ ပေႃးတႆႈပႅတ်ႈၼႆႉ တႆႈဝၼ်းလႂ်ၶႃႈပေႃႈ။ လိူၼ်လပ်းၸင်ႇၵွႆႈတႆႈပႅတ်ႈလုၵ်ႈ ပေႃးတႆႈပႅတ်ႈၼေႃႈ။ ဢေႃႈ လိူၼ် ပေႃးတႆႈဢဝ်ၶႃႈလုၵ်ႈပေႃႈ။ တႆႈလိူၼ်မူၼ်းၼႆႉလုၵ်ႈ တၼင်းၼူၺ်ႇ ဝၼ်းထီႉ 7 ၼႆႉၼေႃႈလုၵ်ႈၼေႃႈ။ ဢေႃႈ ၶႃႈ ဢေႃႈၶႃႈ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ လုၵ်ႈၵိူတ်ႇဝၼ်းၸၼ်ဢေႃႈ။ တၼင်းလႃႇ ဝၼ်းၸၼ်ၼေႃႈ။ ၵွပ်ႈပုၵ်ႉၸေႃႇတီႈလင်မႃး။ ယဝ်ႉၵေႃႈ ဢၼ်ၸဝ်ႈႁိူၼ်း ပေႃႈၸဝ်ႈႁိူၼ်းၶဝ်သမ်ႉ ပဵၼ်ၵူၼ်းဝၼ်းၽတ်းဢေႃႈ။ လႆႈ လႆႈ ဢမ်ႇပဵၼ်သင်လုၵ်ႈ တႆႈလိူၼ်မူၼ်းၼႃႇ တၼင်းၼူၺ်ႇ ဝၼ်းထီႉ 7 လိူၼ် 10 မူၼ်းၼေႃႈ လႃႇဝီႇတဵင်ၼႃႇလုၵ်ႈ။ ဢေႃႈၶႃႈ တႆႈၵၢင်ၼႂ်ၼေႃႈပေႃႈ။ ၵၢင်ၼႂ်လႄႈ ၵၢင်ၶမ်ႈလီလုၵ်ႈ လႆႈသွင်ၶိင်ႇၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ပုၵ်ႉၸေႃႇလႂ်မႃးလုၵ်ႈ။ ပုၵ်ႉၸေႃႇမိူင်းပဝ်ႉဢေႃႈ။ သၢမ်ယႅၵ်ႈၼႃႈ ဢမ်းၽိူဝ်းပဝ်ႉဢေႃႈ။ ဢမ်းၽိူဝ်းပဝ်ႉ ၸႃႇတိမိူင်းလႂ်လႃႇၼႆႉ။ ၸႃႇတိၵေးသီးဢေႃႈ။ ဢေႃႈ ပီႈၼွင်ႉၵေးသီးၼႆၼေႃႈ။ ပေႃးဝၼ်း တီႈႁိူၼ်းၼၼ်ႉ ၸွင်ႇယူႇၸမ်ၶႄႇၼမ်ႉႁိုဝ်လုၵ်ႈ လႆႈယူႇၵႆၶႄႇၼမ်ႉယူႇ။ ယူႇၵႆဢေႃႈ။ ပေႃးယူႇၵႆၼႆၵေႃႈ ႁႂ်ႈလုၵ်ႈဢဝ်ၼမ်ႉမူတ်းၼမ်ႉသႂ် သႂ်ႇၼမ်ႉပုင်းၼမ်ႉၶွင်ႈ သႂ်ႇၵွၵ်းငိုၼ်းၵွၵ်းၶမ်းၵေႃႈလႆႈၼႃႇလုၵ်ႈၼႃႇ။ ၶမ်ႈလိူၼ်မူၼ်းၼၼ်ႉၼႆၵေႃႈ ပေႃးလိူၼ်ဢွၵ်ႇယဝ်ႉ ႁူဝ်ၶမ်ႈမႃးၼႆၵေႃႈ လုၵ်ႈဢဝ်ၼမ်ႉၼၼ်ႉၼႃႇ တမ်းဝႆႉၵၢင်ၸၢၼ်းၼႃႇ ၵၢင်ၸၢၼ်းၼႃႇ ၵၢင်ၸၢၼ်းႁိူၼ်းယဝ်ႉၼႆၵေႃႈ တင်းၽူဝ်တင်းမေး တင်းၼႃႈႁိူၼ်းတႃယေး ပေႃးလိူၼ်ၶိုၼ်ႈမႃးယဝ်ႉၼႆၵေႃႈ လိူၼ်လႆႈထွင်ႇ လႄႈ ဢၼ်ၼႆႉ လၢဝ်လႆႈထွင်ႇသႂ်ႇၼႂ်းၼမ်ႉယဝ်ႉၼႆ ဢဝ်မႃးဢၢပ်ႇၵၼ်ၼႃႇလုၵ်ႈ။ ဢေႃႈၶႃႈ။ ယိၼ်းလီလုၵ်ႈ ႁဵတ်းတေႃႇၵေႃႈ မၼ်းသင်တၼ်းယဵၼ်ၶိုၼ်ႈ တူဝ်တွၼ်းၵႂႃႇၼႃႇၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ သုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸေးလေး ၵူၼ်းလူဝၼ်းဢႃးတိတ်ႉၼႆႉ တႆႈတဵၼ်း တႆႈဢဝ်သုၼ်ႇဢဝ်လၢပ်ႈၼႆႉ တေတႆႈလႆႈဝၼ်းလႂ်ၶႃႈ။ လိူၼ်မူၼ်း လိူၼ်မူၼ်း ၶႅမ်ႉၼႃႇ တၼင်းၼူၺ်ႇ ဝၼ်းထီႉ 7 ၼႆႉၼႃႇ လိူၼ် 10 မူၼ်း လႃႇဝီႇတဵင်ၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ပုၵ်ႉၸေႃႇလႂ်မႃးလႃႇ။ ၶႃႈ ၶႂ်ႈထၢမ်တူၺ်း ၼၢမ်ႇၵၢမ်ႇၵဵဝ်ႇသတႃႇ ၵူၼ်းဝၼ်းဢႃးတိတ်ႉၼႆႉ မၼ်းပဵၼ်ၸိူင်ႉႁိုဝ်ၵႂႃႇၶႃႈ ဝႃႈၼႆ ပီၼႆႉ။ ပီၼႆႉလီယူႇၶႃႈ။ ပီၼႆႉပဵၼ်ပုၼ်ႈၽွၼ်းလီ ၵူၺ်းၼႃႇဝႃႈ ဝၼ်းသိၼ်ဝၼ်းၽြႃးမႃး ၵဵဝ်ႇၸႃးႁႂ်ႈဝႆႈၽြႃးတႃႇသေႇၼႃႇ ဝႆႈၽြႃး ၼင်ႈၵမ်ႇမထၢၼ်းပႃးၼႆၼေႃႈ။ ၵႂႃႇပုၵ်ႉၸေႃႇတီႈလႂ်မႃးလႃႇၼႆႉ။ ဢေႃႈ ၵႂႃႇပုၵ်ႉၸေႃႇတီႈဝတ်ႉထၢတ်ႈသိင်ဢေႃႈ။ ယူႇတၢင်းလႂ်ၶႃႈလႃႇ။ ယူႇတၢင်းသၼ်ပႃႇတွင်းၼႆႉဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈၼေႃႈ။ ၶႃႈ ၵႂႃႇပုၵ်ႉၸေႃႇမႃး ၵမ်းသိပ်း ၵမ်းသိပ်း ၶႃႈ ယဝ်ႉ ထိုင်ႁႃပုၵ်ႉၸေႃႇမႃးလႆႈ 4-5 ဝၼ်းၵူၺ်းၶႃႈ။ လႆႈ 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 ႁႂ်ႈလႆႈၵူဝ်းၵႆႇၸႂ်တႃႇသေႇ။ ဢႃႇယုႁဝ်းၵႃႈႁိုဝ်လႃႇၼႆႉ။ ဢႃႇယု 52 ယဝ်ႉၶႃႈ။ ဢူဝ်ႈ ၼၼ်ႉၼႃႇ ၼၼ်ႉၼႃႇ ၵႆႉဝႆႈၽြႃး ၼင်ႈၵမ်ႇမထၢၼ်းပႃးၼႃႇ။ ယဝ်ႉ မၼ်းတေၼႆႉ ပေႃး 52 54 မႃးၵေႃႈ တေႁၼ်ဢီႈသင်ထႅင်ႈ တီႈမၼ်းပႅၵ်ႇပိူင်ႈၵႂႃႇထႅင်ႈ တၢင်းတီႈလီၶိုၼ်ႈ 54 55 မႃးၼႃႇ။ ဢေႃႈၶႃႈ။ ယိၼ်းလီ ယူႇလီမၢၵ်ႈမီးၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ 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 မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢၼ်ပဵၼ်ၶႃႈ ၶႂ်ႈထၢမ်ဝႃႈ ဢၼ်ၼွင်ႉၶႃႈ ၵူၼ်းၸၢႆးၼၼ်ႉ မၼ်းတေလူင်းၵုင်းထဵပ်ႈၼႆၶႃႈ ဝႃႈတေလူင်းဝၼ်းလႂ်လီၶႃႈၼၼ်ႉပေႃႈ။ ၵူၼ်းဝၼ်းသင်လႃႇလုၵ်ႈ။ ၵူၼ်းဝၼ်းတိတ်ႉၶႃႈပေႃႈ။ ဝၼ်းၵျႃႇသပတေး ဝၼ်းၽတ်း တီႈ 4 ၶႅမ်ႉၼႃႇလုၵ်ႈ။ ဢေႃႈ ဝၼ်းၽတ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ၸွင်ႇမၼ်းယူႇၸွမ်းပေႃႈၸွမ်းမႄႈႁိုဝ်။ ဢမ်ႇလႆႈယူႇၶႃႈ မႃးယူႇၸွမ်းၶႃႈဝႆႉၶႃႈ။ ဢေႃႈ ၼွင်ႉၵေႃႉထီႉသၢမ် ၼႆႉႁမ်ႉတေႁွင်ႉမၼ်းလူင်းဝႃႈ ယူႇၸွမ်းၼႆၶႃႈ ဝႃႈ ၸွင်ႇဢၢပ်ႈၶႅမ်ႉၶႃႈၼႆၼၼ်ႉပေႃႈၼၼ်ႉ။ လႆႈ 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 ဢမ်ႇပဵၼ်သင် ၵူၺ်းၼႃႇၵေႃႈ ယႃႇပေၶီႈၸႂ်ပိတ်းၸႂ်ပွတ်းၼေႃႈ။ ဢေႃႈၶႃႈ ဢေႃႈၶႃႈ။ လၢတ်ႈမၼ်းၼင်ႇၼၼ် ႁဝ်းၵေႃႈ ဝၼ်းၽတ်းဝၼ်းလဵဝ်ၶႃႈၼေႃႈ။ ဝၼ်းၽတ်းတီႈ 4 ၼၼ်ႉ ၶႅမ်ႉၼႃႇလုၵ်ႈၼႃႇ။ ဢွၼ်တၢင်းတီႈတေဢွၵ်ႇႁိူၼ်းၵေႃႈ ႁႂ်ႈမၼ်းဢဝ်ၶီႈတဝ်ႈၼႂ်းမုၵ်ႉၽႆးတဝ်ႈ မိုဝ်းသွင်ၽၢႆႇ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇၼႃႇ။ ဢေႃႈၶႃႈ ဢေႃႈၶႃႈ ၸူမ်းဢေႃႈၶႃႈ။ ယႃႇပေၼုင်ႈၶူဝ်းလဵင်း ယႃႇပေၼုင်ႈၶူဝ်းလဵင်းသီလမ်ၼႃႇ။ ဢေႃႈၶႃႈ ဢေႃႈၶႃႈ။ ၶဝ်တေႁဵတ်းတၢင်းလႂ် ၶဝ်တေသၢင်ႈသင်ၵေႃႈ ႁႂ်ႈၶဝ်ႁူႉဝႃႈ တၢင်းၵျၢင်ႉတၢင်းၵမ်ပဵၼ်ၼင်ႇႁိုဝ်ၼႆၼေႃႈ။ ဢေႃႈၶႃႈ။ ဢမ်ႇလႆႈၼုင်ႈၶူဝ်းလမ်ၼႆၶႃႈၼေႃႈ။ ယႃႇပေၼုင်ႈၶူဝ်းလဵင်းသီလမ်ၼေႃႈလုၵ်ႈၼေႃႈ။ ၼုင်ႈၶူဝ်းလဵင်းသီမၼ်းႁိူဝ်ႈႁိူင်းပိူင်းသႂ်ၶႃႈ သီၶၢဝ် သီၶွင်ႇ သီလႅင် ၸိူဝ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ၶႃႈ ၵူႈဝၼ်းၶႃႈၼႆႉ တေႃႇပေႃးတၢႆဝၼ်းၶႃႈၼေႃႈ သီလမ်ၼႆႉ။ ပေႃးပဵၼ်လႆႈၼႆ ယႃႇပေၸႂ်ႉ လီတီႈသုတ်းဢႃႉ သီလမ်ၼႆႉၼႃႇ။ ဢေႃႈ ဢေႃႈ မၼ်းတေၶႃႈ ႁဵတ်းႁႂ်ႈ ၶႃႈ မၼ်းတေႁဵတ်းႁႂ်ႈႁဝ်းမွင်ပွၵ်ႈၼႆႉ မၼ်းတၼ်းလီၸႂ်လမ် ၵေႃႈၸႂ်လမ် ၵမ်းၸႂ်ပိတ်းၸႂ်ပွတ်းၸိူင်ႉၼႆ ၼေႃႈ။ ဢေႃႈ ၶႃႈ ၸူမ်းဢႃႈၶႃႈ။ ပေႃးၼၼ်ၵေႃႈ ၶႃႈတေလႆႈလၢတ်ႈၼႄမၼ်းၶႃႈ။ ၸႂ်ႈယဝ်ႉ ၸႂ်ႈယဝ်ႉ လုၵ်ႈဢွၼ်ႇမွင်ၵေႃႉ မၼ်းပႆႇပွင်ႇၸႂ်ၼေႃႈ မွင်ၵေႃႉ မၼ်းလႆႈယူႇၵၢၼ်ယူႇၵျွင်း မွင်ၵေႃႉၵေႃႈ ဢမ်ႇႁူႉဝႃႈ တၢင်းယဵၼ်ငႄႈပဵၼ်ၼင်ႇႁိုဝ် ၵႂၢမ်းပေႃႈၵႂၢမ်းမႄႈဢွၼ်ႁဝ်းယူႇမႃးၵိၼ်မႃးပဵၼ်ၼင်ႇႁိုဝ် မၼ်းဢမ်ႇႁူႉၼေႃႈ။ ႁဝ်းပဵၼ်ပီႈၼွင်ႉပိူၼ်ႈၵေႃႈ လၢတ်ႈၼႄပၼ်ပႃးၼေႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းဢႃႈၶႃႈ ယိၼ်း လီလုၵ်ႈ မႂ်ႇသုင်လုၵ်ႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၸူမ်းၸွမ်းၵူႈတီႈၵူႈတၢင်း ၵူမ်ႈၵွမ်ႈၼွမ်းဝႆႈ ၸိူဝ်ႉၸႃႉၸႃႇၵ ၸႅၵ်ႇမႅင်ႇၽႄသျႄးပၼ်ပႃး ၸိူဝ်ႉၸႂ်ႁူပ်ႉထူပ်းထိုင်ၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ်ယဝ်ႉၵေႃႈ သႃႇထု ဢၼုမေႃးတၼႃႇ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းဢေႃႈ ၵွပ်ႈပိူဝ်ႈဝႃႈ ပီႈၼွင်ႉၵူၼ်းထႆးၵူၼ်းယူၼ်း ပီႈၼွင်ႉၶႄႇၶၢင်ယၢင်းတႆး ပလွင်ပဢူဝ်း ပိူၼ်ႈၵေႃႈတေၵူဝ်းၵႂၢႆႇတႆႈၵၼ်တင်းၼမ် ၼႂ်းလိူၼ် 10 မူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 7 ၶႃႈ။ ပၢႆပေႃးပီႈၼွင်ႉၵူၼ်းယူၼ်းၼႆႉ ပိူၼ်ႈၼပ်ႉယမ်ဝႃႈ ပဵၼ်လိူၼ် 12 မူၼ်းၶွင်ပိူၼ်ႈၼေႃႈ။ ပဵၼ်လိူၼ်မူၼ်းႁူၺ်ႈလိုၼ်းသုတ်းယဝ်ႉၼႆလႄႈ ပိူၼ်ႈတေၵူဝ်းၵႂၢႆႇတႆႈၵၼ်တင်းၼမ်။ ပေႃးၸိူင်ႉၼင်ႇၼၼ်ၵေႃႈ လိူၼ်ပီႈၼွင်ႉၵူၼ်းယူၼ်း ပီႈၼွင်ႉၵူၼ်းမိူင်း ပိူၼ်ႈတေၽႂ်းသေ ပီႈၼွင်ႉတႆးႁဝ်း 2 လိူၼ်ၶႃႈ။ ႁဝ်းလိူၼ် 10 ပိူၼ်ႈပဵၼ်လိူၼ် 12 ယဝ်ႉၼႆလႄႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 7 ၼႆႉ ပိူၼ်ႈတေတႆႈၵၼ်တင်းၼမ်ၶႃႈ။ ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းဢွၼ်တၢင်းၶႃႈ။ မႄႈသၢႆတႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈၽႃႉဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလဵဝ်ၵူၺ်းၶႃႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထၢပ်ႈ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇပုၵ်ႈၸေႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈဢေႃႈ။ ၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႉ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႉ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ပွၵ်ႈတႃႇႁူးဝၼ်းပုတ်ႉၼႆလႄႈ ၽူႈတီႈပဵၼ်ၵူၼ်းပွၵ်ႈတႃႇႁူးဝၼ်းပုတ်ႉ တၢင်းၵၢင်ဝၼ်းၵၢင်ၶိုၼ်း ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ပဵၼ်ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇလုၵ်ႈဝၼ်း တီႈမၼ်းလီၼႃႇ ထွတ်ႈၼႃႇ မျၢတ်ႈၼႃႇ ၼႂ်းၽွင်းယၢမ်းပီငူးဢွၼ်ႇၼႆႉ တေႁဵတ်းႁၢင်ႈသၢင်ႈပွင် တေၵျၢမ်ႇမႃႇၶတ်းၸႂ် တေႁဵတ်းႁႅၵ်ႈ လွင်ႈလႂ်ၵေႃႈ တေလီတေမျၢတ်ႈ တေတူဝ်းတွၼ်းၵႂႃႇၼႃႈ ၶႅမ်ႉၼႃႇၶႃႈ။ ၵူၺ်းၼႃႇဝႃႈ ပွၵ်ႈတႃႇႁူး ပေႃးပဵၼ်ၵၢင်ဝၼ်းၵေႃႈ ပွင်ႇဝႃႈ ၵိူတ်ႇၺႃးဝၼ်းပွၵ်ႈတႃႇႁူးဝၼ်းပုတ်ႉ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပိူၼ်ႈႁွင်ႉပွၵ်ႈတႃႇႁူးၵၢင်ဝၼ်း။ လွင်ႈသီလူတ်ႉလႃးၵႃးၶီႇ ထူင်ပႅၵ်ႉ တိုၵ်းပႅၵ်ႉၼုင်ႈ ၶူဝ်းလဵင်းႁၢင်ႈၶိူင်ႈ ပိူၼ်ႈလႄႉၵၼ်ငိူင်ႉဝႄႈသီၶွင်လႄႈ ပိူင်မၢၵ်ႇၸွၵ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႉၵၼ်သုင်းသွင်ၸႂ် သီသွမ်ႇထဝ်ႈသွမ်ႇၼုမ်ႇသီၶမ်း ယဝ်ႉၵေႃႈ သီၵမ်ႇထဝ်ႈ ၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႉၵၼ်သုင်းသွင်ၸႂ် သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ၸႂ် သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ၵူၼ်းဢၼ်ၼႆႉၶႃႈ ပွၵ်ႈတႃႇႁူး ဝၼ်းပုတ်ႉၵၢင်ဝၼ်း။ ပေႃးပဵၼ်ပွၵ်ႈတႃႇႁူးပုတ်ႉၵၢင်ၶိုၼ်း ၵိူတ်ႇဝၼ်းပွၵ်ႈတႃႇႁူးဝၼ်းပုတ်ႉ ၵူၺ်းၼႃႇဝႃႈ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ၽၢၵ်ႇၵၢင်ၼႂ်ၶႃႈ။ ၵိူတ်ႇဝၢႆး 6 မူင်းၵၢင်ၶမ်ႈ ၽၢၵ်ႇၵၢင်ၶမ်ႈ ၼႂ်းဝၼ်းပွၵ်ႈတႃႇႁူးဝၼ်းပုတ်ႉ ၶိူဝ်းတႆးႁဝ်းႁွင်ႉဝႃႈ ယႃႇႁူႉ ၵေႃႈပွၵ်ႈတႃႇႁူးၵၢင်ၶိုၼ်းၼၼ်ႉ လွင်ႈသီပိူၼ်ႈလႄႉၵၼ်ငိူင်ႉဝႄႈသီပိူင်မၢၵ်ႇၸွၵ်းလႄႈသီၶမ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ် သီလႅင် သီၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႉၵၼ်သုင်းသွင်ၸႂ် သီလမ် သီမုၼ်ထဝ်ႈမုၼ်ၼုမ်ႇ ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ၸႂ် သီၶွင် သီၵမ်ႇထဝ်ႈ သွမ်ႇထဝ်ႈသွမ်ႇၼုမ်ႇ ၼႂ်းပွၵ်ႈတႃႇႁူးၵၢင်ၶိုၼ်း ယႃႇႁူႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီး ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႉ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်း ၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၵၢမ်ႇၸတႃႇဝႃႇသၼႃႇ ၵူၼ်းပွၵ်ႈတေႃႇႁူးၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇလႄႇၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတေႃႇႁူးၵၢင်ၶိုၼ်းယႃႇႁူး။ ၵူၼ်းပွၵ်ႈတေႃႇႁူးၵၢင်ၶိုၼ်းယႃႇႁူး ဢမ်ႇလႄႇၵႂႃႇသိုဝ်ႉၺႃး ၼႂ်းဝၼ်းပွၵ်ႈတေႃႇႁူးၵၢင်ဝၼ်းပုတ်ႉၵၢင်ဝၼ်း လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူးၵၢင်ၶိုၼ်းယႃႇႁူးၶႃႈ။ မိူၼ်ၼင်ႇပီႈၼွင်ႉဝဵင်းၶုၼ်ယူမ်ၼေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဢၼ်ၼႆႉၶႃႈ ၼႂ်းတူဝ်မိူင်းဝဵင်း မိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈသႅင်ႇလၢၼ်ႉ တီႈပိူၼ်ႈသွမ်ႈၽူင်း မႄးမိုဝ်းထိုဝ်ၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ႇယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၼေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်းတၢင် ၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၵူဝ်းၵႂႆႇ ၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂႆႇတႆႈ ၼႂ်း 1 ပီ မီးၼိုင်ႈပွၵ်ႈ လိူၼ် 10 မူၼ်းၵႄႈၵၢင်ဝႃႈ ၶႅမ်ႉလီၼႃႇ လၢဝ်ဝီးတဵင်ႈ လၢဝ်ၵူႈႁူၺ်ႇႁူၺ်ႇ တေမႃးၸူႉတုမ်ပွင်လွၵ်းၵၼ်သေလႄႈ ဢႃႇၼႃႇၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ တႃႇႁဝ်းတေလႆႈသုတ်းတွင်ႉတိူင်ႇ ၵူဝ်းၵႂႆႇၽႆးၸပ်းတဵၼ်းတႆႈ လိူၼ်လၢဝ်တီႈတေလႆႈ မဵတ်ႉတႃႇမင်ႇၵလႃႇပၼ်ႁဝ်းၶႃႈ ၼင်ႇႁိုဝ်တေယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ တေလႆႈၸိုၼ်ႈသႃႇ တေလႆႈသႃႇယႃႇသိူဝ်းၸႂ် တူၵ်းယူႇၼႂ်းသၽႃႇဝလႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းလႆႈႁူပ်ႉထူပ်းၺႃး တၢင်းၵဵဝ်ႇၸႃး ၼင်ႇႁိုဝ်ႁဝ်းၶႃႈတေလႆႈၸဵဝ်းဢွင်ႇပွင်ဝႃႈ ယႃႇပေလႆႈၵၢတ်ႇလႆႈၵျႃႉ လိူၼ် 10 မူၼ်း 1 ပီ 1 ပွၵ်ႈ တၼင်းၼူၺ်ႇ ဝၼ်းတိတ်ႉတီႈ 7 ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်းတီႈ 4 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 မႂ်ႇၶိုၼ်ႈ 12 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉဢေႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈ လႆႈၶႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ။ ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မီးဝႆႉၸေႉၸုင်ႇၼေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ ပီႈၼွင်ႉတၢင်း သၼ်ပူႇလူၺ်း ၼွင်ၵႅဝ်ႈ ႁၢင်လူင် ၵႂႃႇပုၵ်ႈၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း တၢင်းလွႆဢိၼ်းထၼူၼ်း ၸွမ်တွင်း ၵႂႃႇတီႈသႅင်ႇလၢၼ်ႉသီတႃႇၽွၼ်း လၢၼ်ႉၶွင်မႄႈတိမ် ၼႃႈၵျွင်းဝတ်ႉၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ပဝ်ႇ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႈၸေႃႇတီႈမႄႈတႅင် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင်ၼၼ်ႉ ၵွပ်ႈပိူဝ်ႈဝႃႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မိူဝ်ႈၽုၵ်ႈမၼ်းမူၺ်ႉ လွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတေၸႃႉတေၼႃႈႁိူၼ်းမႂ်ႇ။ ၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇၶႆႇၵႆႇၶၼ်ၵႆႇတေႃႇ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉၼႃႇ ၵွပ်ႈပိူဝ်ႈႁူပ်ႉထူပ်းၺႃးတၢင်းႁိူင်း ပိူင်းသႂ်ၽႃႉတီႈသႅင်ႇ ၶိတ်ႇတူၵ်းသႂ်ႇၼင်ၽၢတ်ႇသွင်ၼင်ၽၢတ်ႇၵူပ်ႉ ပဵၼ်ပုၼ်ႈၽွၼ်းလီ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းပႃး။ ၶိင်ႇၼႃႇလီႇၵွင်မွင်းယၢမ်း ၶိတ်ႇတူၵ်းသႂ်ႇ ၺႃးၼင်ၽၢတ်ႇ 22 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉထူမ်ၼႃႈလိၼ် သိုဝ်ႉၶၢႆတီႈလိၼ် ဢလူဝ်းလူဝ်း လွင်ႈၼႆႉ ၶႅမ်ႉၼႃႇၶႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸဵပ်းၽိူၵ်ႇသထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ယုၵ်ႉ ၶိတ်ႇတူၵ်းသႂ်ႇၼင်ၽၢတ်ႇ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉၼႃႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးၵဵဝ်ႇၸႃးၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ႈၶႅမ်ႉၼႃႇ။ ပဵၼ်ဝၼ်းမႁႃႇသရေႃးၵ လႆႈၶမ်းလိူင်တဵမ်ထူင်ၸၢၼ် လႆႈလီၼႃႇၶႃႈ။ ပဵၼ်ဝၼ်းၸူမ်လူႉ ႁဵတ်းဢီႈသင်ၵေႃႈ တေမၵ်းမၼ်ႈမိူၼ်ၵိုမ်းယူႇတီႈၼႂ်းတၢင်း ပဵၼ်မင်ႇၵလႃႇ တေႃႇၸူဝ်ႈတေႃႇပၢၼ်ၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ သိုဝ်ႉၶူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဢလူဝ်း လႆႈလီၼႃႇၶႃႈ။ တႃႇႁဵတ်းႁႅၵ်ႈတီႈပဵၼ်မင်ႇၵလႃႇ မိူဝ်းၼႃႈ တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆး လႆႈလီၶႃႈ။ ပီႈၼွင်ႉမိူင်းတႆးၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တေမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မိူင်းတႆးလႄႈမိူင်းထႆး တႆႈဝၼ်းလဵဝ်ၵၼ်ၶႅမ်ႉၼႃႇ။ လိူၼ် 10 မူၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 7 ၵၢင်ၼႂ်လႆႈ ၵၢင်ၶမ်ႈလီဢေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း တီႈပဵၼ်မင်ႇၵလႃႇ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼေႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် တီႈပၢတ်ႉထၼႃႇ ဢလူဝ်ႇၶွင်ၽႂ်ၶွင်မၼ်း ဢၼ်ဝႃႈၼၼ်ႉၵေႃႈ ၵတ်းမေႃယူႇၸွမ်း လႆႈမႆႈမေႃယူႇၸွမ်း ပဵၼ်ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵ ႁႂ်ႈပဵၼ်ၽွၼ်းလီၽွၼ်းၵျႃႉၸိူဝ်းၸႃႉ ပီႈၼွင်ႉႁဝ်းၶႃႈ ယုမ်ႇယမ်တႄႉ ၼပ်ႉယမ်တႄႉ လႄႈ လႂ်ပၢတ်ႈလႂ်ၵေႃႈ ၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ၵူဝ်းၵႆႇၽႆးၸပ်းတဵၼ်းတႆႈ လႆႈသူးတွင်းထိုင် ဢထိထၢၼ်ႇ တီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ ၸဵဝ်းၵႂႃႇႁွတ်ႈ ထိုင်ယိူင်းမၢႆ ထိုင်ယိူင်းမၢႆယဝ်ႉၵေႃႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေးၼၢႆးသထေး ၽူဝ်မေးယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ၵေႃႈ မေႃသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးသေလႄႈ လႆႈပဵၼ်ၶိင်းသထေးၼၢႆးသထေး တေႃႇလုၵ်ႈတေႃႇလၢၼ် တေႃႇၼႃႈၵၢၼ် ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႇသျႃႇထွၵ်ႇ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၸႂ်မီးၸူႉႁၵ်ႉပႅင်းၵေႃႈမႂ်ႇယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ၼႂ်းတႃၼၢင်းမႂ်ႇလိုမ်းယၢပ်ႇယဝ်ႉ။ ဢၼ်ငိၼ်းယဝ်ႉၵႂၢမ်းမွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉၽႂ်ယႂ်ႇၼမ် ဢေႃႈ ၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ပီႈၸၢႆးမၢင်ၵူၼ်းလဝ်ႈၸႂ်ဢွၼ်ႇၼမ် ၼွင်ႉမႂ်းတွမ်ယူႇ ၽၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းတႃ ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။